ၵူၺ်းၵႃႈဝႃႈ ၽွင်းယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈဝူၼ်ႉႁႃလွၵ်းလၢႆး တွၼ်ႈတႃႇတေႁႂ်ႈၼၢင်းသိူင်းလႄႈ ၸၢႆးသိူဝ်မၼ်း ဢမ်ႇႁၵ်ႉၵၼ်လႆႈၼၼ်ႉ။ ယဝ်ႉၵေႃႈ ၸင်ႇဝူၼ်ႉလႆႈၶိုၼ်ႈမႃး လွၵ်းလၢႆးဢၼ်ၼိုင်ႈ။ ၼႄႈ မၼ်းပဵၼ်ၸိူင်ႉၼႆၶႃႈၼႄႈ။ ပေႃႈမႄႈၽၢႆႇၶဝ်ၼႆႉ ႁဝ်းတမ်ႉပႆႇလႆႈႁူႉၸၵ်းၵၼ်သေၵေႃႉ ဢမ်ႇၸႂ်ႈၶႃႈႁိုဝ်။ ၸိူင်ႉႁိုဝ်ၵေႃႈယဝ်ႉ ပေႃးသူသွင်ၵေႃႉတေတႄႇၼႃႈႁိူၼ်းၵၼ်ၼႆၵေႃႈ ၵူၼ်းလူင်တင်းသွင်ၽၢႆႇ ထုၵ်ႇလီမႃးဢုပ်ႇတူၺ်းၵၼ်ၵွၼ်ႇသေဢိူဝ်ႈၼႃႈ။ မူႇၸုမ်းသူ တေဢမ်ႇၶႂ်ႈထူပ်းပေႃႈမႄႈၶဝ်ၶႃႈ။ ၽွင်းယၢမ်းၼၼ်ႉ ၼၢင်းသိူဝ်မၼ်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ဢိူဝ်ႈ တီႈတႄႉမၼ်း လွင်ႈၼႆႉၵေႃႈ လွင်ႈယႂ်ႇယူႇဢိူဝ်ႈၼႆၼႃႈ။ သူတမ်ႉပႆႇလႆႈႁွင်ႉႁဝ်းမိူဝ်းထူပ်းပေႃႈမႄႈသူသေပွၵ်ႈ ဢမ်ႇၸႂ်ႈႁႃႉ။ ၽွင်းယၢမ်းၼၼ်ႉ ၵေႃႉပဵၼ်ပေႃႈမႄႈၼၢင်းသိူဝ်မၼ်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ဢိူဝ်ႈ ၸႂ်ႈတႄႉၼႆႉ လွင်ႈၼႆႉ ႁဝ်းၵေႃႈလိုမ်းပႅတ်ႈဢိတ်းၼိုင်ႈၼႃႈ။ လႄႈ လုၵ်ႈၶူၺ်ၼႃႇလႃႈ သမ်ႉပေႃးလိုမ်းပႅတ်ႈမေႃႈလွင်ႈၼႆႉၼႆ။ ပေႃးဝႃႈတၼ်းတၼ်းၵေႃႈ ႁွင်ႉပေႃႈမႄႈသူမႃးထူပ်းၵၼ်တင်းႁဝ်းၼႆႉ တေလီဢိူဝ်ႈၼႃႈ။ တင်းၵူၼ်းလူင်တင်းသွင်ၽၢႆႇ တေလႆႈဢုပ်ႇဢူဝ်းၵၼ်ၼၼ်ႉၼႃႇ။ ဢိူဝ်ႈ ၸႂ်ႈ ၸႂ်ႈ မႅၼ်ႈတႄႉၼႆ။ ၽူႈယိင်းၵေႃႉၼႆႉ ၸင်ႇထၢမ်ၸၢႆးသိူဝ်မၼ်းဝႃႈ ဢမ်ႇလႆႈႁႃႉ ပေႃးၸိူင်ႉၼၼ်ၵေႃႈ။ ၼၼ်ႉ ၸၢႆးသိူဝ်မၼ်းၵေႃႈ ၸင်ႇလႆႈလႅၵ်ႈတူၺ်းၼႃႈၶဝ်ၸိူင်ႉၼႆသေ ၸင်ႇဝႃႈ ဢိူဝ်ႈ လႆႈၵႃႈ ၸၢင်ႈတေပဵၼ်သင်လႄႈ။ ပေႃးၸိူင်ႉၼၼ်ၵေႃႈ ဢဝ်ၸိူင်ႉၼႆၼႄႇ ၶမ်ႈၶိုၼ်းၼႆႉ မီးပၢင်ပွႆးဝႆႉ။ ႁွင်ႉပေႃႈမႄႈသူသေ မႃးထူပ်းၵၼ်တီႈပၢင်ပွႆးၼၼ်ႉ ဢမ်ႇလီႁႃႉ။ ႁွင်ႉပေႃႈမႄႈသူမႃးလႄႈ ႁဝ်းတေပဵၼ်ၵူၼ်းၵူႈလဵင်ႉတၢင်းၵိၼ်ၶဝ်ၵူၺ်း။ ၼႆႉၶမ်ႈလဵဝ်ၼႆႉၼႃႇ ပဵၼ်သင်လႃႇ ဢမ်ႇလႆႈႁႃႉ။ ဢမ်ႇၸႂ်ႈလႄႈဝႃႈ ဢမ်ႇလႆႈၼင်ႇၵဝ်ႇၼႃႇ။ ပေႃးၸိူင်ႉၼၼ်ၵေႃႈ ႁဵတ်းၸိူင်ႉၼႆဢဝ်ၼႃႇ ပေႃးၼႆၵေႃႈ။ ႁဵတ်းၼၼ်သေ ၸၢႆးသိူဝ်မၼ်းၵေႃႈ ၸင်ႇလႆႈပွၵ်ႈမႃးတီႈႁိူၼ်းမၼ်းသေ ၸင်ႇလႆႈႁႂ်ႈပေႃႈလုင်းၵေႃႉၼႆႉ ႁဵတ်းပေႃႈၶဝ်။ ပေႃႈလဵင်ႉႁဝ်း တေႁႂ်ႈၶႃႈပွမ်တူဝ်ပဵၼ်ပေႃႈ ပေႃႈလဵင်ႉႁဝ်းၼႆႁႃႉ။ ပဵၼ်သင်လႃႇဢေႈ။ ထုၵ်ႇလီပွမ်တူဝ်ပဵၼ်ပေႃႈမႄႈႁဝ်းၵွၼ်ႇ။ ၼႆႉ ပေႃးဝႃႈပေႃႈမႄႈႁဝ်းႁူႉယဝ်ႉၼႆ မၼ်းတေသိူင်ႇသိမ်းလႆႈယဝ်ႉဢိူဝ်ႈၼႃႇ။ ပေႃႈလုင်းၵေႃႉၼႆႉၵေႃႈ ၸင်ႇဝႃႈ ပေႃႈလဵင်ႉလူင်ႁူႉလွင်ႈၼႆႉတႄႉတႄႉ ၶႃႈလႆႈၺႃးၵိၼ်တႄႉၶႃႈဢေႃႈၼႆ ႁႂ်ႈၶႃႈပွမ်တူဝ်ပဵၼ်ၶဝ်ၸိူင်ႉၼႆ။ ၶဝ်တေႁႅမ်ဢၼ်ၵူၼ်ႈၶႃႈၵမ်းလဵဝ်ယဝ်ႉၶႃႈလူး။ ၸၢႆးသိူဝ်မၼ်းၸင်ႇဝႃႈ သူယႃႇပေမႆႈၸႂ် လွင်ႈၼႆႉတႄႉ ႁဝ်းတေၶပ်းၶိုင်ၵူၺ်း။ ဢၼ်လွင်ႈယႂ်ႇမၼ်းၼႆႉ ယႃႇပေလိုမ်းႁွင်ႉမေးသူမႃးပႃးၵူၺ်းလႃႈ။ လဵၼ်ႈၸိူင်းႁႂ်ႈမၼ်းၶႅၼ်ႇၶႅၼ်ႇၼႃႇ၊ ပေႃးဝႃႈလဵၼ်ႈၸိူင်းၶႅၼ်ႇၼႆ ၺႃးၶွၼ်ႉႁဵဝ်ႈၼႆ ႁႂ်ႈၽၢႆႇၶဝ်ၼၼ်ႉ ၺွပ်းလႆႈလႃးလႃး။ ပေႃးဢၼ်ၶဝ်တင်းသွင် တိုၵ်ႉဢုပ်ႇၵၼ်ယူႇၼၼ်ႉၵူၺ်းၼင်ႇၵဝ်ႇ ၸင်ႇလႆႈမီးၵူၼ်းမႃးၽၢႆႇၼွၵ်ႈၼၼ်ႉ လႆႈမႃးထႅင်ႈၼႆမႃး။ ႁဵတ်းၼၼ်သေ မိူဝ်ႈၽွင်းဢၼ်ၸၢႆးသိူဝ်မၼ်း ပိုတ်ႇၽၵ်းတူတူၺ်းၼၼ်ႉၵေႃႈ ၽူႈယိင်းၵေႃႉၼႆႉတႄႉၵေႃႈ ဢမ်ႇၸႂ်ႈၽႂ်ၼင်ႇၵဝ်ႇ ပဵၼ်တႆးၵေႃႉၼၢင်းသိူဝ်မၼ်းၼၼ်ႉၵူၺ်း။ ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈမႃးဢွႆႇၸၢႆးသိူဝ်မၼ်း ယူႇၼႃႈၽၵ်းတူၼၼ်ႉ။ ၸၢႆးသိူဝ်မၼ်းၵေႃႈ ၸင်ႇလႆႈတူၺ်းႁၢင်ႈၽၢင်ၽူႈယိင်းၵေႃႉၼႆႉသေ တူၺ်းလႆႈ ဢမ်ႇၶႂ်ႈၸေႃးယဝ်ႉ မၼ်းၼၢင်းၵေႃႈ ဢွႆႇၸၢႆးသိူဝ်ပဵၼ်ၸိူင်ႉၵဝ်ႇဢိူဝ်ႈ။ မိူဝ်ႈယၢမ်းၼင်ႇၼၼ် ၸၢႆးသိူဝ်မၼ်းၵေႃႈ ၸင်ႇလႆႈဢွၵ်ႇမႃးထၢမ်ဝႃႈ ဢမ်ႇႁၼ်ၽႂ်သေၵေႃႉလႃႇ၊ ဢမ်ႇႁၼ်ႁႃႉ ႁဝ်းမီးတီႈၼႆႈပဵၼ်ၵေႃႉၼႆ။ မၼ်းၵေႃႈ ႁဵတ်းၼႃႈၵီႈတႃဝၢၼ် တေႃႇၸၢႆးသိူဝ်ပဵၼ်ၸိူင်ႉၵဝ်ႇဢိူဝ်ႈ။ ၼၼ်ႉ ၸၢႆးသိူဝ်မၼ်းၵေႃႈ ၸင်ႇလႆႈထၢမ်ႁႃၼၢင်းသိူဝ်မၼ်း။ ဢေႃႈ ၶဝ်ဢမ်ႇမႃးလူး၊ မီးႁဝ်းၼႆႉၵူၺ်းဢိူဝ်ႈ ဢၼ်မႃးတီႈၼႆႈၼႆႉ။ သုတ်းၵႂႃႇၵႆၵႆၵေႃႈ ဢိတ်းလူး။ သူသမ်ႉမႃးႁဵတ်းသင်တီႈၼႆႈလႃႇၼႄႇ။ ပဵၼ်သင်လႃႇ ႁဝ်းမႃးတီႈၼႆႈ ဢမ်ႇလႆႈႁႃႉ။ ယၢမ်းၼၼ်ႉ မၼ်းၵေႃႈ ၸင်ႇလႆႈလၢတ်ႈတီႈၸၢႆးသိူဝ်မၼ်းၼၼ်ႉဝႃႈ တီႈတႄႉမၼ်းယဝ်ႉ မိူဝ်ႈဢွၼ်တၢင်းၼၼ်ႉ ႁဝ်းလႆႈၸႂ်သူဢိူဝ်ႈၼႃႇ၊ ႁဝ်းလႆႈၸႂ်တႄႉတႄႉဢိူဝ်ႈ။ လွင်ႈဢၼ်ႁဝ်းႁႄႉႁၢမ်ႈသူလႄႈ တင်းတႆးၵေႃႉႁဝ်းၼၼ်ႉၵေႃႈ ပဵၼ်ယွၼ်ႉပိူဝ်ႈႁဝ်းလႆႈၸႂ်သူၼၼ်ႉၼႃႇ ႁဝ်းၸင်ႇလႆႈႁႄႉႁၢမ်ႈသူတင်းသွင်ၵေႃႉ။ ယၢမ်းၼၼ်ႉ မၼ်းၼၢင်းၵေႃႈ တႃႁၼ်ၵေႃႈ မိူဝ်းယိပ်းဢၼ်ပိူၼ်ႈဝႃႈၼၼ်ႉယဝ်ႉ။ ဢိူဝ်ႈ ယႃႇပေမႃးတိုၼ်းၼိူဝ်ႉတိုၼ်းတူဝ်ၵၼ်ၸိူင်ႉၼႆႁိ။ သူလႆႈၸႂ်တီႈၼိူဝ်ႉတူဝ်ႁဝ်းလွင်ႈသင်လႃႇ။ ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇလၢတ်ႈဝႃႈ မၼ်းလႆႈၸႂ်လွင်ႈတၢင်းၵတ်ႉၶႅၼ်ႇဢွၼ်ႇၸၢႆးသိူဝ်မၼ်းၸိူဝ်းၼၼ်ႉၼႆယဝ်ႉ။ ႁဝ်းလႆႈႁၼ်လွင်ႈႁဵတ်းသၢင်ႈသူယဝ်ႉ ႁဝ်းလႆႈၸႂ်သူပႄႇၸႂ်ဢိူဝ်ႈၼႃႇ။ ပေႃးဝႃႈသူယွမ်းယူႇၸွမ်းႁဝ်းၼႆတႄႉ ႁႂ်ႈႁဝ်းႁဵတ်းၸိူင်ႉႁိုဝ်ၵေႃႈလႆႈၼႃႇ၊ ႁဵတ်းၸိူင်ႉၼႆၵေႃႈလႆႈၵွၼ်ႇဢိူဝ်ႈ။ ၸၢႆးသိူဝ်မၼ်းၵေႃႈ ၸင်ႇလႆႈႁၵ်းပၼ်ၶွပ်ႈမိုဝ်းမၼ်းၼၢင်းသေဝႃႈ သူပဵၼ်ၵူၼ်းၸိူင်ႉႁိုဝ်လႃႇၼႆႉ မႃးႁိမ်ၵေႃႉႁၵ်ႉတႆးၵေႃႉၸိူင်ႉၼႆ။ ယၢမ်းၼၼ်ႉ မၼ်းၵေႃႈ ၸင်ႇလၢတ်ႈၶိုၼ်ႈမႃးထႅင်ႈဝႃႈ ႁဝ်းၵေႃႈႁူႉယူႇၼႃႇ ၽူႈၸၢႆးသူၼႆႉ မီးၵေႃႉၼိုင်ႈယဝ်ႉၵေႃႈ မီးထႅင်ႈၵေႃႉၼိုင်ႈၵေႃႈလႆႈယူႇလူး။ ၽူႈၸၢႆးၵမ်ႈပႃႈၼမ်ၼႆႉ ႁဵတ်းၼၼ်လၢႆလၢႆယဝ်ႉဝႃႈ။ သူၵေႃႈ ႁဵတ်းၼၼ်လႆႈယူႇလူး။ ၸၢႆးသိူဝ်မၼ်းၸင်ႇဝႃႈ ႁဝ်းလႄႈတင်းသူ မၼ်းၵိုင်ႇတၢၼ်ႇၵၼ်၊ ႁဝ်းပဵၼ်ၵူၼ်းၽၢၼ်ဢွၼ်ႇၵူၺ်းဢိူဝ်ႈ။ ႁဝ်းဢမ်ႇလႆႈၸႂ်တၢင်းမီးသူၼႃႇ၊ ႁဝ်းလႆႈၸႂ်လွင်ႈတၢင်းၵတ်ႉၶႅၼ်ႇသူၶႃႈၼၼ်ႉၼိုင်ႈၵူၺ်းၼႃႇ။ ၵေႃႈၸင်ႇလႆႈဝႅၼ်ၵွတ်ႇသပၼ်ၸၢႆးသိူဝ်မၼ်းထႅင်ႈၵမ်းၼိုင်ႈယူႇယဝ်ႉ။ ႁဵတ်းသင်လႃႇ ႁဝ်းၼႆႉ ဢမ်ႇႁၢင်ႈလီသေဢိတ်းႁႃႉ။ လွင်ႈတႆးၵေႃႉႁဝ်းႁဵတ်းဢမ်ႇလႆႈၼၼ်ႉ ႁဝ်းႁဵတ်းလႆႈဢိူဝ်ႈၼႃႇ။ သူယႃႇပေမႆႈၸႂ် လွင်ႈၼႆႉ မီးႁဝ်းတင်းသွင်ၵေႃႉၵူၺ်း ဢၼ်ႁူႉၼၼ်ႉ။ ယႃႇမီးၽႂ်ႁူႉၼႃႇ လွင်ႈၼႆႉၼႆႉ။ ႁဝ်းတေဢမ်ႇၵႂႃႇလၢတ်ႈၼႄၽႂ်ၵူၺ်း လွင်ႈၼႆႉၼႆႉ။ ၸၢႆးသိူဝ်မၼ်းၸင်ႇလၢတ်ႈဝႃႈ သူလၢတ်ႈယဝ်ႉယဝ်ႉႁႃႉၼႆႉ။ လၢတ်ႈယဝ်ႉယဝ်ႉ ႁဝ်းၶဝ်ႈၵႂႃႇတၢင်းၼႂ်းလႆႈယဝ်ႉႁႃႉ ပေႃးၼႆ။ မၼ်းၵေႃႈၸင်ႇလႆႈဢီးၼႃႈၵွၼ်ႇ မၼ်းၼၢင်းပိၼ်ႈတႃႁၢႆလူင်းၵႂႃႇၵမ်းလဵဝ်ယူႇယဝ်ႉ။ မိူဝ်းႁင်းၵူၺ်းလႃႈ ႁဝ်းဢမ်ႇၵႂႃႇသူင်ႇယဝ်ႉ။ ပဵၼ်သင်လႄႈ သူႁဵတ်းၸိူင်ႉၼၼ်ၼႆႉ ၵူၼ်းၸၢႆးသင်လႄႈ မႃးဢွႆႇထိုင်ႁိူၼ်းယဝ်ႉ ဢမ်ႇဢဝ်ၼႆႉ။ ပဵၼ်ၽႂ်ၶႃႈ ပေႃႈလဵင်ႉ။ ၸၢႆးသိူဝ်မၼ်းၵေႃႈၸင်ႇလၢတ်ႈဝႃႈ ပဵၼ်ၵူၼ်းၵေႃႉႁူႉဝႃႈ ႁဝ်းပဵၼ်ၽႂ်ၼၼ်ႉၵူၺ်း။ တေႁႂ်ႈၶႃႈၶပ်းၶိုင်ပႅတ်ႈၶႃႈႁႃႉ။